မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ ၼႂ်းၶမ်ႈၶိုၼ်းပီမႂ်ႇလုမ်ႈၾႃႉၶႃႈၼေႃႈ၊ ပီၵဝ်ႇမူတ်းၵႂႃႇ ပီမႂ်ႇႁွတ်ႈမႃးထိုင်ၶႃႈၼေႃႈ၊ ၼႂ်းပီ 2025 ၶႃႈ။ မိူဝ်ႈၼႆႉႁဝ်း ၶမ်ႈၶိုၼ်းၼႆႉ ႁဝ်းသွင်ၵေႃႉ တေမႃးႁႃလႄႇတူၺ်း ပီမႂ်ႇၼႂ်းမိူင်းထႆးၼႆႉၶႃႈ။ ႁဝ်းသွင်ၵေႃႉ ပဵၼ်ႁႅင်းၵၢၼ်ယၢၼ်မိူင်းၶႃႈၼေႃႈ၊ ႁဝ်းတေၵႂႃႇႁႃလႄႇတူၺ်းဝႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် မီးသင်လၢႆလၢႆၼႆ ပီမႂ်ႇၼႂ်းမိူင်းထႆးၼႆႉၶႃႈၼေႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ ၵူၼ်းမႃးလႄႇ ၶမ်ႈၶိုၼ်းပီမႂ်ႇလုမ်ႈၾႃႉၶႃႈၼေႃႈ ၼႂ်းမိူင်းထႆးၶႃႈ။ ၵူၼ်းၼမ်ပဵၼ်ၸႂ်ၶႃႈၼႆႉၼႃႇ ၸႂ်ၵၼ်ၼႆႉၵေႃႈ ၵူၼ်းၼႆႉ ဝႃႈတၼ်းတေႃႇၼေႃႈ။ ၸမ်တေပိုတ်ႇယဝ်ႉၶႃႈ ယင်း 5-6 မိၼိတ်ႉပႆၶႃႈႁႄႉ။ တၢင်းမိူဝ်းၶဝ်ႈ တၢင်းၼႂ်းၼႆႉၶႃႈ ၶဝ်ႈဢမ်ႇလႆႈၶႃႈ မႃးၼင်ႈပႂ်ႉၸမ်တၢင်းၼွၵ်ႈဝႆႉၶႃႈၼႃႇ။ ပိူၼ်ႈၼမ်ၼႃႇၶႃႈ ၼႆႉၶႃႈ ၼႂ်းတိုၵ်းမၼ်း ၸမ်တေပိုတ်ႇယဝ်ႉၶႃႈ မႃးတူၺ်းၸွမ်းၵၼ်ၶႃႈၼေႃႈ။